မႂ်ႇသုင် ၽူႈပၼ်ႁႅင်းလႄႈ တႆးၵေႃႉၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ၶႃႈတေဢဝ်တင်းသိုၵ်းပိုၼ်းမူၺ်ႇတေႃႇလူင်မိူင်းၵိုင်ၼႆသေ မႃးလူဢၢၼ်ႇၼႄပီႈၼွင်ႉၶဝ်ၵႂႃႇယူႇၶႃႈဢေႃႈ။ မူၺ်ႇတေႃႇလူင်မိူင်းၵိုင်ၼႆႉ ဝၢႆးၽြႃးပဵၼ်ၸဝ်ႈၵေႃးတမ ဢဝ်ၼိပ်ႉပၢၼ်ႇယဝ်ႉ ပုင်ႇၼႃးတေႃးၼ ၸင်ႇဢဝ်ထၢတ်ႈၽြႃးပဵၼ်ၸဝ်ႈ မႅင်ႇပၼ်ၶုၼ်ႁေႃၶမ်း မိူင်းဝေႇသႃႇလီႇ၊ ၵေႃးလိယႃႉ၊ ပႃႇလတိပုတ်ႉ၊ ရႃႇၸၵျူဝ်ႇ၊ သႃႇဝတ်ႉထိ၊ ၵပီႇလဝတ်ႉ၊ တေႇဝတႁ၊ ရမ်ႇမႃႇလႆ ၸိူဝ်းၼၼ်ႉယူႇယဝ်ႉ။ ၶဝ်ၸဝ်ႈၵေႃႈ ယုၵ်ႉဢဝ်မိူဝ်းၵူဝ်းၵွႆႇဝႆႈသႃ ႁင်းၽႂ်ႁင်းမၼ်းယူႇ။ ရႁၢၼ်းလူင် မႁႃႇၵတ်ႉသပ တင်းၶုၼ်ႁေႃၶမ်း ဢတႃႇၵသၢတ်ႈ ၸင်ႇတိူင်ႇပၢင်ႇၵၼ်ဝႃႈ ထၢတ်ႈၽြႃးပဵၼ်ၸဝ်ႈ ဢၼ်ၶုၼ်ႁေႃၶမ်းတၢင်ႇမိူင်းၶဝ် လႆႈယုၵ်ႉယွမ်းမိူဝ်းၵႂႃႇၸိူဝ်းၼၼ်ႉ မိူဝ်းၼႃႈမႃး ၵူဝ်မီးၽူႈၶဵၼ်ၶဝ်ႈမႃးယႃႉ ယုၵ်ႉတဝ်လႅဝ်လႄႈ ၸင်ႇလႆႈၵႂႃႇဢဝ်မႃးထႃႇပၼႃႇဝႆႉ ၵႃႈၼႂ်းမိူင်းရႃႇၸၵျူဝ်ႇ တီႈလဵဝ်ၵူၺ်းၼႆ ၸိုင် တၵ်းတေလီတႄႉတႄႉၼႆယူႇ။ ယၢမ်းၼၼ်ႉ ၶုၼ်ႁေႃၶမ်း ဢတႃႇၵသၢတ်ႈ ၸင်ႇႁဵတ်းထမ်ႈတီႈထႃႇပၼႃႇပၼ်။ ၸဝ်ႈရႁၢၼ်းလူင် မႁႃႇၵတ်ႉသပၵေႃႈ ၵႂႃႇၸွမ်းယုၵ်ႉယေႃးဢဝ် ထၢတ်ႈၽြႃးပဵၼ်ၸဝ်ႈ ဢၼ်ၶုၼ်ႁေႃၶမ်းၶဝ် ယုၵ်ႉယေႃးမိူဝ်းၸိူဝ်းၼၼ်ႉ ၵူၺ်းဝႆႉပၼ်ၶဝ် တႃႇၵူဝ်းၵွႆႇဝႆႈသႃ ၼိုင်ႈမိူင်းၼိုင်ႈဢိတ်းၵူၺ်း။ ၸဝ်ႈရႁၢၼ်းလူင် မႁႃႇၵတ်ႉသပ ယုၵ်ႉယေႃးဢဝ်မႃး ႁွတ်ႈမိူင်းရႃႇၸၵျူဝ်ႇ သဵင်ႈသဵင်ႈသေ ဢဝ်မႃးထႃႇပၼႃႇဝႆႉ ၼႂ်းထမ်ႈၽူႇတႃႇဝႁၼသေ ဢိုတ်းထူမ်ဝႆႉလူမ်လူမ်ယူႇယဝ်ႉ။ ထိုင်မႃးပၢၼ်ၶုၼ်ႁေႃၶမ်း သီႇရိထမ်ႇမသေႃးၵ မၼ်းၸဝ်ႈၸင်ႇၶႆႈၸႂ်လူၺ်ႈ ၵူၼ်းၸိူဝ်းဢၼ်ဢမ်ႇလႆႈထူပ်းႁူပ်ႉဝႆႈသႃတူဝ်ၽြႃးပဵၼ်ၸဝ်ႈ ၼင်ႇႁိုဝ်ပေႃးတေလႆႈၵူဝ်းၵွႆႇပိုင်ႈဢိင် မိူၼ်ၼင်ႇမိူဝ်ႈတူၼ်တူဝ်ၽြႃးပဵၼ်ၸဝ်ႈယင်းမီးလႄႈ ႁဝ်းထုၵ်ႇလႆႈၶိုၼ်းႁႃထၢတ်ႈၽြႃးပဵၼ်ၸဝ်ႈ ၸိူဝ်းဢၼ်ၶုၼ်မိူဝ်ႈၵွၼ်ႇၶဝ်ထႃႇပၼႃႇ ဝႃႈၼႆသေ ၸူဝ်းဢဝ်ၵူၼ်းမိူင်းတင်းသဵင်ႈတင်းလူင် ၽွမ်ႉၵၼ်သွၵ်ႈႁႃၵူႈတီႈၵူႈတၢင်း ၽၢၼ်ပေႃးၸွတ်ႇပေႃးၸေးၵေႃႈ ဢမ်ႇႁၼ်သေတီႈသေလႅၼ်။ ၸင်ႇမီးၼၢႆးထဝ်ႈ ၽူႈဢၼ်ထဝ်ႈၼႃႇလိူဝ်ပိူၼ်ႈၵေႃႉၼိုင်ႈ မွၵ်ႇလၢတ်ႈဝႃႈ လႆႈငိၼ်းၵူၼ်းထဝ်ႈမိူဝ်ႈၵွၼ်ႇၶဝ်ၶႆႈၼႄ ၶိူဝ်းလွင်ႈၼႆႉဝႆႉ မိူၼ်ႁၢင်ႈတေပဵၼ်တီႈၼႆႈယဝ်ႉၼႆလႄႈ ၶဝ်ၸင်ႇၶုတ်းတူၺ်း လႆႈထူပ်းၺႃးထၢတ်ႈၽြႃးပဵၼ်ၸဝ်ႈသေ ၶုတ်းဢွၵ်ႇမႃးသဵင်ႈသဵင်ႈယူႇ။ ၵမ်းၼၼ်ႉ ပုၼ်ႈတႃႇၶိုင်ႈၼိုင်ႈ ဝႆႉပဵၼ်တီႈၽီၵူၼ်း ပိုင်ႈဢိင်ၵူဝ်းၵွႆႇဝႆႈသႃၵႂႃႇမိူဝ်းၼႃႈလႄႈ ဢဝ်ထႃႇပၼႃႇဝႆႉၼႂ်းမိူင်းပႃႇလတိပုတ်ႉ။ တႃႇၶိုင်ႈၼိုင်ႈၼၼ်ႉ ႁႂ်ႈပေႃးလႆႈလူႇထၢတ်ႈၽြႃး 84,000 သူႇၼႆလႄႈ ၸင်ႇၽႄပဵၼ် 84,000 ပုၼ်ႈသေ ဢဝ်ပၼ်ဢမၢတ်ႈ 84,000 ၵေႃႉ၊ ဢမၢတ်ႈၼိုင်ႈၵေႃႉ ယုၵ်ႉယေႃးဢဝ်ထၢတ်ႈၽြႃးပဵၼ်ၸဝ်ႈၼိုင်ႈပုၼ်ႈသေ ၵႂႃႇတႄႇၸေႇတီႇၼႂ်းၵုၼ်ၸမ်ႇပူႇတီႇပႃႇ တဵမ်ထူၼ်ႈ 84,000 တီႈယူႇယဝ်ႉ။ ဢမၢတ်ႈၵေႃႉၼိုင်ႈ ဢၼ်ပႃးဢဝ်ထၢတ်ႈၽြႃးပဵၼ်ၸဝ်ႈမႃးႁွတ်ႈတၢင်းၸဵင်ႇႁွင်ႇဝၼ်းဢွၵ်ႇ လွႆၸၢင်ႉတီႈၼိုင်ႈ တီႈဢၼ်ၼမ်ႉတဵင်းလႄႈၼမ်ႉၶမ်းမႃးပွင်ၵၼ်ၼၼ်ႉ ပဵၼ်ဢၼ်ပၢင်ႇပဵင်းလီၼႃႇပိူင်ၼိုင်ႈ၊ သမ်ႉၸမ်ၼမ်ႉသွင်မႄႈမႃးပွင်ၵၼ်ၵေႃႈပိူင်ၼိုင်ႈ၊ သမ်ႉပဵၼ်ငဝ်ႈငုၼ်းၶိုင်ႈၵၢင်မိူင်းတႆးတင်းသဵင်ႈၼႆၵေႃႈပိူင်ၼိုင်ႈ။ တီႈၼႆႈၵိုင်ႇလီထႃႇပၼႃႇထၢတ်ႈၶွင်သႅင်တႄႉၼႆလႄႈ ၸင်ႇၵေႃႇႁဵတ်းၵွင်းမူးဝႆႉ။ ယွၼ်ႉၼႆ ၸွမ်းၼင်ႇၵႂၢမ်းဢၼ်ဝႃႈ တီႈၼႆႈၵိုင်ႇလီထႃႇပၼႃႇၼႆလႄႈ မိူင်းၼၼ်ႉၸင်ႇႁွင်ႉဝႃႈမိူင်းၵိုင်ႇ၊ ၵွင်းမူးၼၼ်ႉၵေႃႈ ၸင်ႇႁွင်ႉဝႃႈၵွင်းမူးမိူင်းၵိုင်ႇၼႆယူႇယဝ်ႉ။ ထိုင်မႃးလွႆးလွႆး ၵႂၢမ်းၵူၼ်းလၢၵ်ႇလၢႆး ၶၢႆႉပိူင်ႈၵၼ်ၵႂႃႇသေ သမ်ႉႁွင်ႉဝႃႈမိူင်းၵိုင်၊ ၵွင်းမူးၼၼ်ႉၵေႃႈ ႁွင်ႉဝႃႈၵွင်းမူးမိူင်းၵိုင်ၼႆယူႇယဝ်ႉ။ မူၺ်ႇတေႃႇလူင်မိူင်းၵိုင်ၼႆႉ ပေႃးထိုင်မႃးလိူၼ် 4 ၸိုင် ဢွၼ်ၵၼ်ႁဵတ်းပွႆးၵူႈပီၵူႈပီ။ ၸိူဝ်းၵူၼ်းၼွၵ်ႈမိူင်းၼႂ်းမိူင်း ၵူႈတီႈၵူႈတၢင်း တီႈၸမ်တီႈၵႆ ဢွၼ်ၵၼ်မႃးၶဝ်ႈပွႆးလိူၼ် 4 မႃးလူႇမႃးဝႆႈၼမ်တႄႉတႄႉ။ သိုၵ်းပိုၼ်း မူၺ်ႇတေႃႇလူင်မိူင်းၵိုင်တႄႉ မီးၼင်ႇၼႆၶႃႈ။ ၵမ်းလိုၼ်းသုတ်း သင်ဝႃႈၶႃႈလၢတ်ႈၽိတ်းၵႂႃႇ မီးတီႈယုပ်ႈတီႈယွမ်းၵေႃႈ ပွႆႇဝၢင်းပၼ်သေၵမ်းၶႃႈ။ မႂ်ႇသုင်ၶႃႈ။